ႁဝ်းတေၸႃႉလဵၼ်ႈလၢႆးၼႆၶႃႈၼေႃႈ။ ၵူၼ်းသွၼ်လိၵ်ႈၵေႃႈဝႃႈ ၵ ၶ င ၵူၼ်းသွၼ်လၢႆးၵေႃႈ တေ ၵ ၶ င မၼ်းၵႂႃႇဢဝ်ၶႃႈ။ တိၼ်ႁဝ်း ႁဝ်းယၢင်ႈၶဝ်ႈ ယၢင်ႈဢွၵ်ႇ ယၢင်ႈၶဝ်ႈ ယၢင်ႈဢွၵ်ႇ ဢၼ်ၼႆႉပဵၼ်လွင်ႈလွၵ်းမၼ်းၶႃႈၼႆႉ။ ပေႃးယၢင်ႈၶဝ်ႈ ပဵၼ်ၼိုင်ႈလွၵ်းၶႃႈ။ ယၢင်ႈၽၢႆႇၼႆႉ ပေႃးယၢင်ႈၽၢႆႇၼႆႉ ပဵၼ်ၼႆႉထႅင်ႈလွၵ်းၶႃႈ၊ ပဵၼ်သီႇလွၵ်းၶႃႈ။ ႁဝ်းမႃးယူႇတူဝ်ပဵင်းၼႆႉ ၼႆႉပဵၼ်တူဝ်ပဵင်းၶႃႈ၊ ပဵၼ်သီႇလွၵ်း သွင်လွၵ်းၶႃႈၼႆႉ။ ပေႃးႁဝ်းယၢင်ႈၶိုၼ်ႈလွၵ်းၼႆႉ ပဵၼ်သၢမ်လႅင်ၶႃႈၼႆႉ။ မိူဝ်ႈ ပေႃးတေဢွၵ်ႇၶိုၼ်းၼႆႉ ၼႆႉပဵၼ်လူဝ်ႇႁဵတ်းၼႆမႃးၶႃႈ။ ၼႆႉမႃးၽတ်ႉၶိုၼ်းႁဵတ်းၼႆ ၶဝ်ႈႁဵတ်းၼႆ ဢွၵ်ႇႁဵတ်းၼႆၶႃႈ။ ၼႆႉ ၶဝ်ႈၽၢႆႇၼႆႉၵေႃႈ ႁဵတ်းၼႆၶႃႈ၊ ဢွၵ်ႇမႃးၶိုၼ်းၵေႃႈ ႁဵတ်းၼႆၶႃႈ။ ဝႃႈမႃးပဵၼ်ၼႆၶႃႈၼႆႉ။ ၽတ်ႉၽၢႆႇၼႆႉ ပေႃးႁဝ်းယၢင်ႈၶိုၼ်းၼႆၵေႃႈ ၼႆႉပဵၼ်လွၵ်းၶႃႈၼႆႉ။ ပေႃးႁဝ်းဢွၵ်ႇမႃးႁဵတ်းၼႆၵေႃႈ တၢင်းၼႂ်းသမ်ႉပဵၼ်ထႅင်ႈလွၵ်းၼႆႉ ပဵၼ်သီႇလွၵ်းၶႃႈ။ ငဝ်ႈမၼ်းတႄႉ ၵ ၶ င ၼႆႉ တေလႆႈသွၼ်ၼႆၶႃႈ။ လွၵ်းလၢႆးတႃမိုဝ်းႁဝ်း ထုပ်ႉၼႆႉ ပိူင်ၼႆၵေႃႈ ပဵၼ်ၼႆၶႃႈ။ လူဝ်ႇပႃးဢႅဝ်ႁဝ်း ထီႉၼိုင်ႈတႄႉ ဢႅဝ်ႁဝ်းလူဝ်ႇဢူၼ်ႈၶႃႈၼႃႇ။ လူဝ်ႇပႃးႁူဝ်ဝႃႇၶႃႈ။ ပေႃးဢမ်ႇပႃးႁူဝ်ဝႃႇၼႆ မၼ်းဢမ်ႇထိုင်တီႈၶႃႈၼႃႇ။ ပေႃးဝႃႈပႃးႁူဝ်ဝႃႇၼႆတႄႉ မၼ်းယၢဝ်းၵႂႃႇထႅင်ႈ တူဝ်ႈၵႂႃႇထႅင်ႈၶိုပ်ႈၶႃႈၼႃႇ။ ပေႃးဢမ်ႇပႃးႁူဝ်ဝႃႇၼႆတႄႉ မၼ်းဢမ်ႇပေႃးၵႂႃႇၵႆၶႃႈ။ ပေႃးႁဝ်းထုပ်ႉၼႆ ႁဝ်းႁဵတ်းၼႆၼႆ ပႃးႁူဝ်ဝႃႇၵႂႃႇၼႆ မၼ်းယၢဝ်းၵႂႃႇထႅင်ႈ ထိုင်ပိူၼ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ တီႈၶႃႈ တီႈၶႃႈသွၼ် ၵ ၶ င ၼႆႉၵေႃႈ သွၼ်ပၼ်လူၺ်ႈၼေႃႈ ပဵၼ်ၸိူင်ႉၼႆၶႃႈ။ ဝေႇလႃးၵူၼ်းသွၼ် လိၵ်ႈလၢႆးၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၸၢဝ်းပီႈၼွင်ႉ ၸၢဝ်းၶိူဝ်းတႆး တင်းသဵင်ႈၶဝ် တေၵႃႈၼႄ လၢႆးလုင်းၸဝ်ႈ သႅင်မၢၼ်ႇဢိင်ႇ ၸိုဝ်ႈလၢႆးၼႆႉ တေဝႃႈ မေႃဢၢမ်ႇၼႆၶႃႈ။ ဢၼ်ၶႃႈႁဝ်းတေၵႃႈၼႄၼႆႉတႄႉ ၶႂ်ႈၵႃႈၸွမ်းပွႆးၵေႃႈ တေလႆႈ၊ ၶႃႈၵႃႈၵျၢင်ႉ ၽႂ်ယူႇလီၼႆၵေႃႈ လႆႈၶႃႈ။ ၸႂ်ႈၶႃႈ ပီႈၼွင်ႉၶႃႈ။ ၵေႃႈဝႃႈၶႃႈ ၼႂ်းလၢႆးၵၢၼ်ၼၼ်ႉ ၶႂ်ႈၼႄ သပ်းလႅင်းၼႄၶိုၼ်း တွၼ်ႈလႂ်တွၼ်ႈၼၼ်ႉ ဢၼ်ပဵၼ်တႅၼ်းမၼ်းၶႃႈၼႃႇ။ ပေႃးႁဝ်းၶႃႈ ၽတ်ႉႁဵတ်းၸိူင်ႉၼႆ ပၢၵ်ႈမိုဝ်းၼႆ မိုဝ်းသႂ်ႇၸိူင်ႉၼႆၶႃႈ။ သၽွင်း ၶဝ်ႈမႃးၵေႃႉထႅင်ႈၼႆ ၽတ်ႉထႅင်ႈၵေႃႉၼႆႉ သႂ်ႇႁဵတ်းၼႆ။ ပေႃးမႃးတၢင်းလင်ၼႆႉ ႁဵတ်းၼႆၶႃႈ။ ဢၼ်ယိၼ်းတူဝ်ၼႆႉ ပိတ်းတၢင်းၼႆႉၶႃႈ။ သွၵ်ႈၶိုၼ်းၼႆ မႃးထႅင်ႈၵေႃႉၼႆႉ တွၼ်ႈထႅင်ႈၵေႃႉၼႆႉ သွၵ်ႈၶိုၼ်းၼႆၶႃႈ။ ယိၼ်းမႃးၼႆႁဵတ်းၶႃႈ။ ထၢၵ်ႇတၢင်းၸႂ်ၶႃႈၼႆႉ ၼႆႉႁၢႆၸႂ်ပဵမ်ႉၶႃႈ။ ၼႆႉ မၼ်းပဵၼ်ၼႆၶႃႈၼႆႉ ဢၼ်လႆႈၵႃႈ ၶႃႈၵႃႈဢၼ်မိူဝ်ႈၼႆႉ ၶႃႈသပ်းလႅင်းၼႄၶိုၼ်းၶႃႈၼႃႈ။ ႁဝ်းၶႃႈၸုၵ်းၶႃႈၼႆႉ တေလႆႈယူႇတူဝ်ပဵင်းၶႃႈ။ ပေႃးဝႃႈၵေႃႉၼႆႉ ႁႅမ်မႃးၼႆ ႁိုဝ်ၵေႃႈ မီးဢၼ်ပၢၵ်ႈႁႂ်ႈဢၼ်တွႆႇၶႃႈ။ ပေႃးႁဝ်းႁႅမ်ၵၼ်ၼႆႉ ၼႆၶႃႈ တွႆႇၼႆၶႃႈၼႃႈ။ ပေႃးႁဝ်းတွႆႇၼႆ သႂ်ႇၼႆၵေႃႈလႆႈၶႃႈ။ ပေႃးၽၢႆႇၼႆႉ ႁဵတ်းၼႆလႆႈၵေႃႈလႆႈၶႃႈ။ မႃးၼႆႉ မိူဝ်ႈႁဝ်းၶႃႈ တေလႆႈမႃးၶွတ်ႇႁဵတ်းၼႆ ပေႃးမႃးၶွတ်ႇႁဵတ်းၼႆ ယွပ်းပႅတ်ႈႁဵတ်းၼႆၶႃႈ။ ပေႃးယွပ်း ၵဵပ်းဝႆႉ တီႈသူၼ်ႇတီႈတၢင်းလင် ၵဵပ်းဝႆႉႁဵတ်းၼႆၶႃႈ။ တေလႆႈပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းဢဝ်ၵူၼ်းၼႆႉ လူင်းဢဝ်ၼႆလႄႈ ၵမ်းၼႆႉ မၼ်းတေမႃးတၢင်းလင်ၶႃႈ ထႅင်ႈၵေႃႉၼႃႈ။ ၵမ်းၼႆႉ ၶဝ်ႈမႃးတၢင်းၼႃႈၶႃႈ။ ၼၼ်ႉလႄႈၶႃႈ ပေႃးဝႃႈ ပေႃးႁဝ်းမိုဝ်းၼႆႉ ပၢၵ်ႈႁဵတ်းၼႆၶႃႈ ၵူၼ်းၼႆႉ ၸွၼ်ႉႁဵတ်းၼႆၶႃႈၼႃႈ ႁဵတ်းၼႆၶႃႈ။ တေၸွၼ်ႉလူင်းမႃး တီႈၼႆႈ ႁဵတ်းၼႆၶႃႈ ၸွၼ်ႉ ႁဵတ်းၼႆၶႃႈ။ ဢေႃႈ ၼႆႉ ၸႃႉသၢမ်ၵေႃႉၼႆႉ တေယၢမ်းလဵဝ် တိုၵ်ႉမႃးႁဵၼ်းၵၢၼ်ယူႇ တီႈႁိူၼ်းၶႃႈၶႃႈ။ ၸႃႉၼႆႉ တေပဵၼ်လုၵ်ႈၼွင်ႉတပႄးၶႃႈၶႃႈ။ ဢေႃႈၶႃႈ ဢေႃႈ မႂ်ႇသုင်တင်းသဵင်ႈၶႃႈ။ ၶႃႈၸိုဝ်ႈ ၸၢႆးလၢဝ် ယူႇဝၢၼ်ႈဝူမ် ဢိူင်ႇၼမ်ႉတူၵ်း ၸႄႈဝဵင်းလၢႆးၶႃႈ။ လႆႈမႃးႁဵၼ်းယူႇတီႈၶူးယွတ်ႈမိူင်းႁဝ်းၶႃႈ ပွၵ်ႉ 4 ဝဵင်းလၢႆးၶႃႈၵေႃႈ လႆႈမီးယူႇမွၵ်ႈ လိူၼ်ပၢႆယဝ်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈၸိုဝ်ႈႁွင်ႉ ၸၢႆးသၢႆဝၼ်း တေႃႈလဵဝ် မီးယူႇပၢင်လူင် လႆႈမႃးႁဵၼ်းၵၢၼ်ယူႇ တီႈသၢဝ်ၶႃႈ ၸၢႆးယွတ်ႈမိူင်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸိုဝ်ႈၶႃႈႁွင်ႉ ၸၢႆးၶမ်းပၢင်ႇၾႃႉၶႃႈ၊ ယူႇဝၢၼ်ႈသလၢႆးလွႆ ၸႄႈဝဵင်းလၢႆးၶႃႈၶႃႈ။ လႆႈမႃးသွၼ် ႁဵၼ်းဢွၼ်ႇလၢႆး ပၢႆးပိင်ႇၺႃႇတႆးႁဝ်း တီႈလုမ်းသြႃႇယွတ်ႈမိူင်းၶႃႈ တီႈပွၵ်ႉ 4 ၵေႃႈ မီးယူႇ 2 လိူၼ်ပၢႆပၢႆယဝ်ႉၶႃႈ။ မႂ်ႇသုင် မႂ်ႇသုင်ၶႃႈ တင်းသဵင်ႈ။ ဢၼ်ၵမ်ႉၵႅမ်ထႅမ်ၸွႆႈႁဝ်းၶႃႈ ဝူင်ႈၼႆႉတႄႉ ပဵၼ်ၸုမ်းႁဝ်းၶႃႈ ၸုမ်းၸိူင်းလႅဝ်း ပဵၼ်ၵုမ်ႇလီၸိူင်းလႅဝ်း ၼမ်ႉသူမ်ႈၼမ်ႉဝၢၼ်ၼႆၶႃႈ။